ပေႃးဝႃႈသိုၵ်းမၢၼ်ႈၼႆႉ ဢမ်ႇထွမ်ႇၶႄႇမိူဝ်ႈလႂ် ၶႄႇၵေႃႈတေဢဝ်ဝႃႉၶဝ် ၵူဝ်းၵၢင်ႉၶဝ် မိူင်းလႃးၶဝ် ယိုဝ်းသိုၵ်းမၢၼ်ႈ။ ဢၼ်ၼႆႉပဵၼ်ၽႅၼ်ၵၢၼ်မိူင်းၶႄႇၶႃႈ။ တႄႇဝႃႈၼႆႉ ႁဵတ်းသင်လႄႈ တၢင်ႇမိူင်းသမ်ႉႁဵတ်းမိူၼ်ၸိူင်ႉၼင်ႇၶႄႇလႃႇၼႆ တၢင်ႇမိူင်းၼႆႉ တီႈၶဝ်ဢမ်ႇႁတ်းႁဵတ်းၼႆႉ ၶဝ်ၵူဝ်ၶႄႇၶႃႈၼႃႇ။ ယုၵ်ႉတူဝ်ယၢင်ႇမိူၼ်ၸိူင်ႉၼင်ႇထႆးဢႃႈ ထႆးၼႆႉ ပေႃးတေၵႂႃႇၸွႆႈတႆးတႄႉတႄႉၵေႃႈဢမ်ႇႁတ်း၊ တေၵႂႃႇၸွႆႈၶၢင်တႄႉ တေၵႂႃႇၸွႆႈယၢင်းၽိူၵ်ႇယၢင်းလႅင်တႄႉတႄႉၵေႃႈဢမ်ႇႁတ်း၊ တေၵႂႃႇၸွႆႈမွၼ်းတႄႉတႄႉၵေႃႈဢမ်ႇႁတ်း။ ယွၼ်ႉပိူဝ်ႈသင်ၶႃႈၼႆ ပေႃးဝႃႈထႆးႁဵတ်းၸိူင်ႉၼၼ်ၼႆ မၢၼ်ႈၼႆႉတေပိုတ်ႇၾႆးၶဵဝ်ပၼ်ၶႄႇ ႁႂ်ႈၶႄႇၼႆႉမႃးဢိူမ်ႈၸမ်ထႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၼႆႉ ဢမ်ႇၶႂ်ႈမီးပၼ်ႁႃတေႃႇမၢၼ်ႈၼေႃႈ၊ ဢမ်ႇၶႂ်ႈမီးပၼ်ႁႃတေႃႇမၢၼ်ႈ။ ပေႃးမီးပၼ်ႁႃတေႃႇမၢၼ်ႈမႃးၼႆ ယုၵ်ႉတူဝ်ယၢင်ႇၵေႃႈၼႃႇ မိူဝ်ႈၵူႈပွၵ်ႈၼႆႉ ထႆးၼႆႉပၼ်ႁႅင်း RCSS တေႃႇသူႈသိုၵ်းမၢၼ်ႈ။ ၵမ်းၼႆႉ မၢၼ်ႈသမ်ႉ ဢဝ်ဝႃႉမႃးယူႇၸွမ်းလႅၼ်လိၼ်ထႆးတႆးၼႆႉ ႁဵတ်းၼႆသေလႄႈ ၶိုၼ်းမီးပၼ်ႁႃ ၶိုၼ်းတိုၵ်းပႅတ်ႈသိုၵ်းတႆးၼေႃႈ၊ တိုၵ်းသိုၵ်းတႆး တိုၵ်းၶုၼ်သႃႇ တိုၵ်းၸဝ်ႈသိုၵ်း။ လဵဝ်ၼၼ်ႉၵေႃႈ မီးပၼ်ႁႃတေႃႇပႃးထႆးၶႃႈ ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈထႆးၼႆႉ ၵႂႃႇၸွႆႈ RCSS။ ၵမ်းၼႆႉ RCSS ၼၼ်ႉၵေႃႈ ပေႃးထႆးၸွႆႈၼႆ မၼ်းၵေႃႈမီးႁႅင်းၶိုၼ်ႈမႃး သမ်ႉတေႃႇသူႈသိုၵ်းမၢၼ်ႈ။ ပေႃးတေႃႇသူႈသိုၵ်းမၢၼ်ႈ မၢၼ်ႈၵေႃႈဢမ်ႇၶႂ်ႈဢဝ်တူဝ်မၼ်းၶဝ်ႈမႃးၸဵပ်းၵေႃႉလဵဝ် ၸင်ႇလႆႈဢဝ်ဝႃႉၼႆႉ မႃးမၢင်ႇတႆးတႅၼ်းတၢင်။ ပေႃးဝႃႉမႃးပုပ်ႉ ဝႃႉပဵၼ်တူဝ်တႅၼ်းၶႄႇ ပဵၼ်တူဝ်တႅၼ်းမၢၼ်ႈ သမ်ႉမီးပၼ်ႁႃတေႃႇထႆးၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ထႆးၼႆႉ ဢမ်ႇၶႂ်ႈႁတ်းၸွႆႈဢႃႈၼႃႇ၊ ၵူဝ်ဢႃႇၼႃႇၶႄႇၼႆႉ ၶဝ်ႈမႃးတႄႉတႄႉ ဢမ်ႇၶႂ်ႈႁတ်းၸွႆႈၸုမ်းလႂ် ဢမ်ႇၶႂ်ႈႁတ်းၸွႆႈၸုမ်းလႂ်တႄႉတႄႉ။ မၼ်းၸင်ႇဝႃႈ ပေႃးသူၽိတ်းၵၼ်ၵေႃႈ လွင်ႈၶွင်သူၵေႃႈ ၵမ်းၼႆႉ ပိူင်မၢၵ်ႇမိုဝ်းၸိုၼ်းယၢမ်း မိူင်းလႂ်တေၶဝ်ႈမႃး ယဝ်ႉၵေႃႈ လတ်းၽၢၼ်ႇမိူင်းထႆး တေၵႂႃႇၸူးတၢင်ႇၸုမ်းၵေႃႈ ထႆးၵေႃႈၸွႆႈၺွပ်းဝႆႉၵမ်းၼႆႉ။ ဢၼ်ၼႆႉပဵၼ်လွၵ်းလၢႆးတီႈထႆးၼႆႉ မၼ်းႁတ်းႁဵတ်းမိူၼ်ၸိူင်ႉၼင်ႇၶႄႇ။ ၶႄႇၼႆႉ ႁႅင်းမၼ်းယႂ်ႇၶႃႈၼေႃႈ၊ ႁႅင်းမၼ်းယႂ်ႇ မိူၼ်ၸိူင်ႉဝႃႈ ၸုမ်းလႂ်လႅပ်ႈမီးပၼ်ႁႃတေႃႇၶႄႇ ဢဝ်တၢင်ႇၸုမ်းၶဝ်ႈမႃးထူဝ်းပႅတ်ႈၸုမ်းၼၼ်ႉ ႁႂ်ႈၸုမ်းၼၼ်ႉထွႆလင်ၶိုၼ်း။ မိူၼ်ၸိူင်ႉၼင်ႇ ယၢင်းၵေႃႈ ထႆးဢမ်ႇႁတ်းၸွႆႈတႄႉတႄႉ ၵူဝ်မီးပၼ်ႁႃတေႃႇသိုၵ်းမၢၼ်ႈၼေႃႈ။ တႆးၵေႃႈ ထႆးဢမ်ႇႁတ်းၸွႆႈတႄႉတႄႉ ၵူဝ်မီးပၼ်ႁႃတေႃႇသိုၵ်းမၢၼ်ႈ။ ၵူဝ်မီးပၼ်ႁႃတေႃႇသိုၵ်းမၢၼ်ႈၸိူင်ႉၼႆ ၵူဝ်ထႆးၼႆႉလႆႈမီးပၼ်ႁႃတေႃႇသိုၵ်းမၢၼ်ႈ၊ ၵူဝ်မၢၼ်ႈၼႆႉ ဢဝ်တၢင်ႇမူႇတၢင်ႇၸုမ်းမႃးယူႇၸမ်ထႆး။ လွင်ႈၶွင်လွင်ႈၼႆႉ ၼၼ်ႉၵေႃႈ ၵူဝ်မၢၼ်ႈၼႆႉ ပွႆႇႁႂ်ႈၶႄႇၼႆႉ မႃးယူႇၸမ်ထႆး။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ထႆးၵူဝ်တီႈသုတ်းၼႆႉ ဢမ်ႇၸႂ်ႈဝႃႈထႆးၵူဝ်မၢၼ်ႈ၊ ပိူဝ်ႈၵႃႈထႆးၵူဝ်ၶႄႇ။ ပေႃးၵူဝ်ၶႄႇၵေႃႈလႆႈ ဢမ်ႇပေႃးႁတ်းသၢၼ်ၶတ်းတေႃႇသိုၵ်းမၢၼ်ႈ။ ဢၼ်ၼႆႉပဵၼ်မိူင်းထႆးတီႈပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈၼႆ ထႆးၼႆႉ မၼ်းပဵၼ်လၢႆးပဝ်ႇပဝ်ႇသူတ်းသူတ်းလႄႈယူႇ။ ပိူဝ်ႈႁဵတ်းၼၼ်ၼႆ မၼ်းပဵၼ်ၽေးႁွပ်ႈၼႃႈႁွပ်ႈလင်မၼ်း။ တၢင်းတၢင်းၼိုင်ႈ မိူၼ်ၸိူင်ႉၼင်ႇလၢဝ်း၊ လၢဝ်းလႄႈထႆးၼႆႉ ၶဝ်ပဵၼ်ပီႈၼွင်ႉ လၢတ်ႈၵႂၢမ်းၽႃႇသႃႇလဵဝ်ၵၼ် တၢင်းဢီႇသၢၼ်။ ၵူၺ်းၵႃႈ ပေႃးပဵၼ်ပၢင်တိုၵ်း ဢူၺ်းလီၽႂ်ဢူၺ်းလီမၼ်း ပေႃးၼႆၸိုင် လၢဝ်းၼၼ်ႉ ပဵၼ်တိၼ်ပဵၼ်မိုဝ်းၶွင်မိူင်းၶႄႇဢႃႈၼႃႇ။ ဢမ်ႇဝႃႈ ပေႃးဝႃႈမွင်းဝႃႈ ၶႄႇၼႆႉဢမ်ႇၸွႆႈလၢဝ်း၊ ၶႄႇၼႆႉ ႁဵတ်းႁႂ်ႈလၢဝ်းၼႆႉ ဢမ်ႇမီးၾႆးၾႃႉၼႆ ၶႄႇႁဵတ်းလႆႈ ယွၼ်ႉဝႃႈၼႆ ဢၼ်ၵုမ်းၵမ်ၾႆးၾႃႉၼႆႉ မၼ်းပဵၼ်ၶႄႇ။ ဢမ်ႇဝႃႈလူတ်ႉၾႆး ဢမ်ႇဝႃႈၾႆးၾႃႉ ၵူႈၸိူဝ်ႉၵူႈလွင်ႈ ၵၢၼ်ၵႃႉၶၢႆ မၼ်းယူႇၼႂ်းၵမ်မိုဝ်းၶႄႇၶႃႈၼႃႇ မိူင်းလၢဝ်း။ ထႆးလႄႈလၢဝ်းၼႆႉ ပဵၼ်ပီႈၼွင်ႉၼႆႉ ၸႂ်ႈဢဝ် တင်းဢဝ်တူဝ် တင်းၽႃႇသႃႇ တင်းၽိင်ႈငႄႈၽိင်ႈထုင်း တင်းၵႂၢမ်းလၢတ်ႈၸႃၼႆႉ ပဵၼ်ပီႈၼွင်ႉၼေႃႈ။ ၵူၺ်းၵႃႈ ပေႃးဝႃႈတၢင်းၵၢၼ်မိူင်းၵၢၼ်သိုၵ်းဝႃႈၼႆ မၼ်းယူႇၽၢႆႇတႂ်ႈဢႃႇၼႃႇပဝႃႇၶွင်ၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈထႆးလႄႈလၢဝ်းၼႆႉ တိုၵ်းၵၼ်ၵေႃႈဢမ်ႇဝႃႈလႆႈ၊ ပေႃးဝႃႈၶႄႇမိပ်ႇသေမၼ်းမႃးဝႃႈ ႁႂ်ႈထႆးၼႆႉ ႁႂ်ႈထႆးလႄႈလၢဝ်းၼႆႉ မီးပၼ်ႁႃၵၼ်ၼႆ မၼ်းၸၢင်ႈႁဵတ်းလႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၸိူင်ႉၼၼ်ဝႃႈ ထႆးၼႆႉ ဢမ်ႇႁတ်းႁႂ်ႈ တီႈလႂ်တီႈမၼ်းတေၵၢႆႇႁူၵၢႆႇတႃၶႄႇၼႆႉ ထႆးၼႆႉဢမ်ႇႁတ်းၶႃႈၼႃႇ။ ၼၼ်ႉၶႃႈ ယူႇၼႂ်းတူဝ်တႅၵ်ႈမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းၼႆႉ ထႆးၼႆႉ မၼ်းၺႃးၽူႈၶဵၼ်ႁွပ်ႈၼႃႈႁွပ်ႈလင်ၶႃႈ။ ပေႃးမႃးတႅၵ်ႈၵၼ်ၵေႃႈ ပေႃးပိူၼ်ႈတၢင်းတႆးၵေႃႈၼႃႇ ပေႃးတဵၼ်းဢိတ်းဢွၼ်ႇၼေႃႈ ပိူၼ်ႈၶိုၼ်းထႅင်ႈႁႅင်းၼႃႇ။ ၵူၺ်းၵႃႈ ထႆးၼႆႉ မၼ်းၵႅၼ်ႇၶႅင်ၼႂ်းတူဝ်မၼ်းယူႇၼၼ်ႉၶႃႈၼေႃႈ၊ မၼ်းၵႅၼ်ႇၶႅင်ၼႂ်းတူဝ်မၼ်းယူႇ။ ၵမ်းၼႆႉ ပိူဝ်ႈၵႂႃႇတၢင်းၽၢႆႇတၢင်း ၶဝ်ဝႃႈတၢင်းၸၢၼ်းၶႃႈၼေႃႈ၊ သၢမ်ၸင်ႇဝၢတ်ႈၸၢႆးလႅၼ်းၽၢၵ်ႈတႂ်ႈၼႆႉ မၼ်းတေမီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ႁွင်ႉဝႃႈ BRN၊ ဢၼ်ၼၼ်ႉတေမီးႁႅင်းသိုၵ်းယူႇမွၵ်ႈ 1500 ၼေႃႈ၊ ၶဝ်ၼႆႉတေမီးႁႅင်းသိုၵ်း 1500။ ၵမ်းၼႆႉ သမ်ႉၽႅၼ်ၵၢၼ်လူၺ်ႈၽႂ်လႃႇၼႆ ၽႅၼ်ၵၢၼ်လူၺ်ႈမႃႇလေးသျႃးၶႃႈ။ ၵမ်းၼႆႉ မႃႇလေးသျႃးၼႆႉ မၼ်းလဵင်ႉဝႆႉယူႇသွင်ၽၢႆႇ၊ ၽၢႆႇၼိုင်ႈၼႆႉ လဵင်ႉဝႆႉ BRN ဢၼ်တႃႇတေတေႃႇသူႈတေႃႇထႆး။ ထႅင်ႈၽၢႆႇၼိုင်ႈၼႆႉ မႃႇလေးသျႃးၼႆႉ ၵႂႃႇၸမ်ၸႂ်ၵမ်ႇပူးတီးယႃး ဢၼ်ႁွင်ႉဝႃႈၶမဵၼ်ၼေႃႈ။ မႃႇလေးသျႃးၼႆႉ ၵႂႃႇၸမ်ၸႂ်ၽၢႆႇၼႆႉ တွၼ်ႈတႃႇတေမိပ်ႇထႆးၶႃႈၼႃႇ၊ တွၼ်ႈတႃႇတေမိပ်ႇထႆး။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ထႅင်ႈတၢင်းၼိုင်ႈ မိူၼ်ၸိူင်ႉၼင်ႇ လၢဝ်းၶဝ်ၼႆႉ ၶမဵၼ်ၶဝ်ၼႆႉ သမ်ႉပဵၼ်ဢူၺ်းလီၵၼ်တင်းဝႅတ်ႉၼမ်းထႅင်ႈၼေႃႈ။ ဝႃႈဝႅတ်ႉၼမ်းလႄႈထႆးၼႆႉ ၶဝ်ဢမ်ႇၸမ်ၵၼ် ဢၼ်ၸႂ်ႈၼႆႉ ၶဝ်ၵေႃႈဢမ်ႇၸမ်ၵၼ် ၶဝ်ႁၢင်ႇၵၼ်ယူႇ။ ၵူၺ်းၵႃႈ ပေႃးမီးပၢင်တိုၵ်းၵၼ်မႃးၼႆ ဝႅတ်ႉၼမ်းၼႆႉၵေႃႈ ၸၢင်ႈၸွႆႈၵမ်ႇပူးတီးယႃးၵေႃႈ ပဵၼ်ၵႂႃႇလႆႈၼႃႇ။ ယွၼ်ႉပိူဝ်ႈၶဝ်ပဵၼ်ၶွမ်ႇမိဝ်ႇၼိတ်ႉၼေႃႈ။ ၵမ်ႇပူးတီးယႃးတႄႉတႄႉၼႆႉ မၼ်းၵေႃႈလၢတ်ႈဝႃႈ မၼ်းပဵၼ်မိူင်းတီႇမူဝ်ႇၶရေႇသီႇ ၵူၺ်းၵႃႈဝႃႈ မၼ်းပဵၼ်ၵၢၼ်လၵ်ႉတင်ႈ ၵူၺ်းဢမ်ႇၸႂ်ႈလိူၵ်ႈတင်ႈၶႃႈၼေႃႈ။ ယွၼ်ႉပိူဝ်ႈၼႆ ႁုၼ်းသဵၼ်ႇၼႆႉ ပဵၼ်ၽူႈၼမ်းဝၢၼ်ႈမိူင်းမႃးၼႆႉ 35 ပီၶႃႈလူး။ ပေႃးလိူၵ်ႈတင်ႈလူၺ်ႈလွတ်ႈလွတ်ႈလႅဝ်းလႅဝ်းၼႆ မၼ်းပဵၼ်လႆႈၶႃႈလႄႈၼေႃႈ။ ယူႇလႆႈပဵၼ် 35 ပီ 36 ပီယူႇၶႃႈၼႃႇ။ မိူဝ်ႈလဵဝ်ၵေႃႈ တိုၵ်ႉပဵၼ်လုၵ်ႈၸၢႆးမၼ်း ႁုၼ်းမၼ်းၼႅတ်ႉၼႃႇ ပဵၼ်ၽူႈၼမ်းဝၢၼ်ႈမိူင်းမႃးယူႇ။ တႄႇဝႃႈ မိူဝ်ႈလဵဝ်ၼႆႉ ထႆးၼႆႉ ၶႂ်ႈႁဵတ်းႁူဝ်ႉလႅၼ်လိၼ်ၼႆႉၵေႃႈ ဢမ်ႇပႆႇၸၢင်ႈႁဵတ်း။ ၵမ်းၼႆႉ ၶႄႇၼႆႉ ႁဵတ်းၸိူင်ႉႁိုဝ်လႃႇၼႆ တၢင်းၼိုင်ႈၼႆႉ ၶၢႆၶိူင်ႈၵွင်ႈၵၢင်ႇပၼ်ထႆး၊ တၢင်းၼိုင်ႈၼႆႉ ၶၢႆၶိူင်ႈၵွင်ႈၵၢင်ႇပၼ်ၵမ်ႇပူးတီးယႃး။ ပေႃးဝႃႈၶႃသူႈၵၼ်မႃးၼႆ ၶႄႇသမ်ႉဝႃႈ ႁဝ်းယူႇၵိုင်ႈၵၢင် မၼ်းယူႇၽၢႆႇလႂ်ၼႃႇ။ ယွၼ်ႉပိူဝ်ႈသင်လႃႇၼႆ ၼင်ႇႁိုဝ်ထႆးၼႆႉ တေဢမ်ႇလွတ်ႈၵႂႃႇၸူးတႃဝၼ်းတူၵ်း ၼင်ႇႁိုဝ်တႃဝၼ်းတူၵ်းၼႆႉ တေဢမ်ႇၸၢင်ႈမႃးပၼ်ႁႅင်းထႆး။ ၶႄႇၵေႃႈသမ်ႉဝႃႈ ႁဝ်းပဵၼ်ဢူၺ်းလီၵၼ်ၼႃႇ ၼႆ ၶႄႇၼႆႉ လၵ်းလႅမ်မွၵ်ႈၵႃႈႁိုဝ် ႁဝ်းတူၺ်းလၢႆးၽႅၼ်ၵၢၼ်မိူင်းၶွင်ၶႄႇၶဝ်။ ၵမ်ႇပူးၶျႃးၵေႃႈ မၼ်းၸွႆႈတဵမ်တီႈၶႃႈၼႃႇ မၼ်းၸွႆႈထႅင်ႈၼႃႇ ၶၢႆၶိူင်ႈၵွင်ႈၵၢင်ႇ ဢၼ်ၶဝ်တိုၵ်းၵၼ်ၵမ်ႈပူၼ်ႉၼႆႉ ဢၼ်ၶဝ်တိုၵ်းၵၼ်ၵမ်ႈပူၼ်ႉၼႆႉ မၼ်းမီးၶၢဝ်ႇ ၶၢဝ်ႇတီႈၼိဝ်းၶႃႈၼေႃႈ ၶၢဝ်ႇထႆးၶဝ်ၼႆႉ ဢွၵ်ႇမႃးတိုၵ်းပိုၼ်ၽၢဝ်ႇဝႆႉၼႆၵေႃႈ ဝႃႈမၼ်းမီးၶႄႇၼႆႉ ၶၢႆပၼ်ၸရူတ်ႇလၢႆလမ်းၵွင်ႈၼေႃႈ ၶၢႆပၼ် မၢၵ်ႇမျွၵ်ႉလၢႆမဵဝ်း ၶၢႆပၼ်ၵမ်ႇပူးၶျႃး ၵမ်ႇပူးၶျႃးၵေႃႈ မၼ်ႈၸႂ်ဝႃႈ ၶႄႇၼႆႉၸွႆႈမၼ်းလႄႈ မၼ်းၸင်ႇၵွႆႈမႃးတိုၵ်းသႂ်ႇထႆးၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ တေတိုၵ်းၵမ်ႇပူးၶျႃး တီႈၵေႃႈဢမ်ႇၸၢင်ႈၼႃႇ ယွၼ်ႉပိူဝ်ႈႁႃၼႆႉ ပေႃးတေတိုၵ်းႁႅင်းႁႅင်း မိူၼ်ၸိူင်ႉၼင်ႇ တၢင်ႇမိူင်းၶဝ်တိုၵ်းၵၼ်ၼႆႉ ၵမ်ႇပူးၶျႃးၼႆႉ မၼ်းတေလၢၵ်ႈဢဝ်တၢင်ႇမိူင်းၼႆႉ ၶဝ်ႈမႃးၸွႆႈ ၵေႃႈမႃးမၢင်ႇၵၼ်တင်းထႆးၼႃႇ။ ထႆးၼႆႉ တေမီးပၼ်ႁႃၵူႈၽၢႆႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵမ်ႇပူးၶျႃးလႄႈမၢၼ်ႈၼႆႉၵေႃႈ ပဵၼ်ဢူၺ်းလီၵၼ်ၼႃႇ၊ လၢဝ်းလႄႈမၢၼ်ႈၵေႃႈ ပဵၼ်ဢူၺ်းလီၵၼ်။ ၵမ်းၼႆႉ မႃႇလေးသျႃးတႄႉ မၼ်းၵေႃႈဢမ်ႇၸႂ်ႈဢူၺ်းလီတင်းမၢၼ်ႈၵေႃႈ ၵူၺ်းၵႃႈ မႃႇလေးသျႃးၼႆႉ သမ်ႉပၼ်ႁႅင်း ၸုမ်းၵေႃႇၵၢၼ်ႁၢႆႉ ၸုမ်း PLA ၶဝ် ဢၼ်ယူႇသၢမ်ၸင်ႇဝတ်ႇၶျၢႆးလႅၼ်းၽၢၵ်ႈတႂ်ႈ။ မႃႇလေးသျႃး ထႅင်ႈတၢင်းၼိုင်ႈ ၵမ်းၵႂႃႇပၼ်ႁႅင်းၶမဵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ထႆးၼႆႉ မၼ်းၵေႃႈလႆႈ တႃႇမၼ်းတေတဵၼ်းၵၢၼ်သိုၵ်းတႄႉတႄႉၼႆႉ မၼ်းတေလႆႈတူၺ်းႁိမ်းႁွမ်းၸိူဝ်းၼႆႉၼေႃႈ၊ ၶဝ်ဝႃႈ သိင်ႇဝႅတ်ႉလွမ်ႉႁိမ်းႁွမ်းၸိူဝ်းၼႆႉ မၼ်းတေလႆႈတူၺ်းလီလီ ထႆးၼႆႉ ၸင်ႇလႆႈဝႃႈ ဢမ်ႇၶႂ်ႈမီးပၼ်ႁႃတေႃႇမၢၼ်ႈၼႃႇ။ ပေႃးမီး ပေႃးပၼ် ပေႃးမၼ်းၸွႆႈတၢင်ႇၶိူဝ်းၵေႃႈ မၼ်းလႆႈပွင်ႇဝႃႈ မီးပၼ်ႁႃတေႃႇသိုၵ်းမၢၼ်ႈၵမ်းသိုဝ်ႈၼႃႇ။ ၵမ်းၼႆႉ ပေႃးမႃးတႅၵ်ႈၵၼ်ၼႆ ပေႃးဝႃႈ ၸၢဝ်းၶိူဝ်းၸိူဝ်းၼႆႉ ဢမ်ႇတိုၵ်းၵၼ်တင်းသိုၵ်းမၢၼ်ႈယဝ်ႉ ၸၢဝ်းၶိူဝ်းၸိူဝ်းၼႆႉ လီၵၼ်တင်းသိုၵ်းမၢၼ်ႈယဝ်ႉၼႆ သိုၵ်းမၢၼ်ႈလႄႈထႆးၼႆႉ တေပဵၼ်ပၼ်ႁႃပၢင်တိုၵ်းမိူင်းတေႃႇမိူင်း။ ၵမ်းၼႆႉ ပေႃးမႃးတႅၵ်ႈၵၼ် ပၼ်ႁႃပၢင်တိုၵ်းမိူင်းတေႃႇမိူင်းလႄႈ ဢမ်ႇမီးတူဝ်တႅၼ်း မိူၼ်ၸိူင်ႉၼင်ႇ ဢမ်ႇမီး RCSS ၼႆ ဢမ်ႇမီးယၢင်းၽိူၵ်ႇၼႆ ဢမ်ႇမီးယၢင်းလႅင်ၼႆ ဢမ်ႇမီးမွၼ်းၼႆ ထႆးၼႆႉ တေတေႃႇသူႈတေႃႇမၢၼ်ႈၵမ်းသိုဝ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးဢမ်ႇၶႂ်ႈပဵၼ်ၶႃႈ။ ၸင်ႇလႆႈဝႃႈ လၵ်ႉလဵင်ႉဝႆႉယူႇၼႃႇ လၵ်ႉလဵင်ႉဝႆႉယူႇ။ RCSS ၵေႃႈ ဢမ်ႇပၼ်ႁႂ်ႈယွမ်းတၢႆၵေႃႈၼႃႇ ၵူၺ်းၵႃႈ ဢမ်ႇပၼ်ႁႂ်ႈပီးၼႃႇ ယဝ်ႉၵေႃႈ ဢမ်ႇပၼ်ႁႂ်ႈပေႉၼႃႇ ၸွႆႈယူႇ ၶၢႆၶိူင်ႈၵွင်ႈၵၢင်ႇပၼ် တေႃႇတေႃႇတၢၼ်ႇတၢၼ်ႇမၼ်းယူႇၼႃႇ လၵ်ႉၸွႆႈယူႇ တေႃႇတေႃႇတၢၼ်ႇတၢၼ်ႇ ႁႂ်ႈသူယူႇလႆႈၵူၺ်း ၵူၺ်းၵႃႈ ဢမ်ႇႁႂ်ႈသူၵႅၼ်ႇၶႅင် ႁႂ်ႈသူႁဵတ်းၼႆၵႂႃႇတိၵ်းတိၵ်းဢႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ တႆးၼႆႉ ဢၼ်တေႁူႉတူဝ်ၵေႃႈတေမီး ဢမ်ႇႁူႉတူဝ်ၵေႃႈတေပႃးဢဝ်ဢိူဝ်ႈၵေႃႈၼေႃႈ။ ဢၼ်ၼႆႉ ယၢင်းလႅင်ၶဝ်ၵေႃႈ မိူၼ်ၼၼ်ၵူၺ်း ယၢင်းၽိူၵ်ႇၵေႃႈ မိူၼ်ၼၼ်ၵူၺ်း မွၼ်းၵေႃႈ မိူၼ်ၼၼ်ၵူၺ်း။ ႁႂ်ႈပေႃးဝႃႈ ထႆးၸွႆႈ မိူၼ်ၸိူင်ႉၼင်ႇ ၵၢၼ်ၵႃႉၵၢၼ်ၶၢႆၼႆႉ သူမီးၵႃႈၵေႃႈ ဢဝ်မႃးလႄႈ ႁဝ်းႁပ်ႉသိုဝ်ႉဝႆႉၼၼ်ႉၼႃႇ မီးၶႃႈၼႃႇ။ ယွၼ်ႉဝႃႈ ၵူဝ်ၶႄႇၶႃႈ တႄႉတႄႉမၼ်း ထႆးၼႆႉၵူဝ်ၶႄႇ ထႆးၼႆႉၵူဝ်ၶႄႇႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇဝႃႈ ၵမ်းၼႆႉ ႁႅင်းမၼ်းၵူဝ်ၶႄႇႁႅင်းၼႃႇလႃႈၼႃႇ။ ယွၼ်ႉပိူဝ်ႈမၼ်းႁတ်းႁဵတ်းၵေႃႉဢမေႇရိၵၢၼ်ႇၼၼ်ႉၶႃႈၼႃႇ တီႈမၼ်းၵူဝ်ၶႄႇၼႆႉ။ ပေႃးႁဵတ်းၵေႃႉဢမေႇရိၵၢၼ်ႇၵေႃႈ ၶႄႇၼႆႉတေမီးမၼ်းဢႃႈၼႃႇ။ ပေႃးႁဵတ်းၵေႃႉဢမေႇရိၵၢၼ်ႇပုပ်ႉၼႆ ၶႄႇၼႆႉတေလၢၵ်ႈဢဝ်မၢၼ်ႈၼႆႉ ဢိူမ်ႈၸမ်ထႆးၵမ်းလဵဝ်ဢႃႈၼႃႇ။ ၼၼ်ႉၵေႃႈ ဢဝ်တၢင်ႇၸုမ်းၼႆႉ ဢိူမ်ႈၸမ်ထႆးၵမ်းလဵဝ်ဢႃႈ။ ၸင်ႇဝႃႈ ထႆးၼႆႉ ဢမ်ႇႁတ်းၵႂႃႇႁဵတ်းၵေႃႉဢမေႇရိၵၢၼ်ႇတႄႉတႄႉ ယဝ်ႉၵေႃႈ တေႁဵတ်းၵေႃႉၶႄႇတႄႉတႄႉၵေႃႈဢမ်ႇလႆႈ။ ၸင်ႇဝႃႈ ၶႄႇၼႆႉ ယိပ်းဝႆႉထႆးၼႆႉ ယိပ်းဝႆႉၸိူၵ်ႈထႆးသဵၼ်ႈၼိုင်ႈ ယိပ်းဝႆႉသဵၼ်ႈၸိူၵ်ႈၶမဵၼ်သဵၼ်ႈၼိုင်ႈ။ ပေႃးၶမဵၼ်ၼႆႉ မႃးႁႅင်းၼႃႇလႃႈ ထႆးၼႆႉ မၼ်းတေလႅၼ်ႈတႃဝၼ်းတူၵ်းဢႃႈၼႃႇ။ ပေႃးဝႃႈၶမဵၼ်ၼႆႉမႃးႁႅင်း ၵမ်းၼႆႉ ပေႃးဝႃႈၶႄႇၼႆႉၸွႆႈၸွမ်းၼႆ ထႆးၼႆႉတေၸၼ်ဢဝ်တႃဝၼ်းတူၵ်းၶဝ်ႈမႃးၼႆ။ ဢၼ်ၼႆႉ ၶႄႇဢမ်ႇၶႂ်ႈမၼ်းပဵၼ် ၸင်ႇလႆႈဝႃႈ ထႆးၵေႃႈၸွႆႈ ၵမ်ႇပူးၶျႃးၵေႃႈၸွႆႈ လၢဝ်းၵေႃႈၸွႆႈၼႆ သၢမ်မိူင်းၼႆႉ သီႇမိူင်းပႃးမၢၼ်ႈ ဢၼ်ၼႆႉ ၶႄႇယိပ်းၸိူၵ်ႈဝႆႉမူတ်းယဝ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ထႆးၼႆႉ တႃႇတေလဵၼ်ႈၵၢၼ်မိူင်းၵၢၼ်သိုၵ်းၼႆႉ မၼ်းလႆႈဝႃႈ သတိ